မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၼႆႉ ဢၼ်လုင်းသႅင်ဝႃႈ ဢီႈသင်ဢႃႈ ပေႃးၶႂ်ႈပဵၼ်သထေး ဢၼ်ဝႃႈ ဢၢႆႈဢိတ်း ဢိတ်း ၸိုၼ်ႈၽဵၼ်ႇၼႆၶႃႈၼႄႇ။ တွင်ႈမီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လူဝ်ႇပူႇၸႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸွမ်း။ ဢေႃႈ ၶႃႈ တေလႆႈဝႃႈၶႃႈ။ ယူႇပၢင်လူင်ႁႃႉ ယူႇလၢႆးၶႃႈ။ ယူႇၸဵင်းမႆႇၶႃႈ ၶႃႈ။ ဢေႃႈ မႃးသိုဝ်ႉၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တီႈပၢင်လူင်မိူဝ်း ၸင်ႇၵွႆႈႁေႃး၊ ပေႃးမီးၸဝ်ႈဢေႃႈ ၸင်ႇၵွႆႈႁေႃး၊ ပေႃးႁေႃး ၸင်ႇၵွႆႈႁႂ်ႈလႆႈမႃးၵမ်းလဵဝ်။ ဢေႃႈ ၶႃႈ ၸင်ႇၵွႆႈ ပေႃးၶိုၼ်ႈပၢင်လူင်။ ဢၼ်သင်ႇပိူၼ်ႈၵေႃႈလႆႈ ၵႃးၼမ်ႉၶူင်း မိူဝ်းသူင်ႇထိုင်ႁိူၼ်းၼေႃႈ၊ ဢဝ်သူင်ႇထိုင်ၶိဝ်းလူတ်ႉဢေႃႈ။ ဢေႃႈ ၵူၼ်းထဝ်ႈၵူၺ်း သင်ႇႁႂ်ႈလုၵ်ႈဢွၼ်ႇၵႂႃႇသိုဝ်ႉပၼ်ၼႃႇ တီႈပၢင်လူင်ၼႃႇ ပၢင်လူင်လၢႆးၶႃႈၼႃႇ။ သင်ႇႁႂ်ႈ လၢတ်ႈတႄႉတႄႉ လၢတ်ႈတႄႉတႄႉ။ ဢဝ်ၶႃႈ ဢဝ်ၶႃႈ။ ပေႃးၼၼ်ၵေႃႈ ပေႃးလႆႈငိုၼ်းၼမ် ဢဝ်ၵႂႃႇမႃးသိုဝ်ႉၼေႃႈ။ ဢဝ်ၶႃႈ ဢဝ်ၶႃႈ တေလႆႈပဵၼ်သထေးလူင်ၼေႃႈ။ လႆႈထိုင်ႁဵင်ၼေႃႈ။ ဢဝ် ႁဵတ်းတႄႉတႄႉ လႆႈထိုင်ႁဵင် ပေႃးထိုင်ႁဵင် ဢဝ်ၵၢတ်ႇၵမ်းလဵဝ်ၼႃႇ။ ယွၼ်းႁင်းၵေႃႈလႆႈ ယွၼ်းႁင်းၵေႃႈလႆႈ ပေႃးထိုင်ႁဵင်ဢႃႈ။ ဢဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မိူဝ်ႈၼႆႉ လႆႈဢဝ်ၶၢဝ်ႇလွင်ႈပပ်ႉလိၵ်ႈ လႄႈမႃးသိုပ်ႇတေႃႇတႆႇၶႆႈၼႄ ဢၼ်မိူဝ်ႈသိုၼ်းၶႃႈၵေႃႈလၢတ်ႈၵႂႃႇယဝ်ႉ ၵူၺ်းၵႃႈဢမ်ႇလႆႈလၢတ်ႈသုတ်း။ ၵပ်းၵၢႆႇလူၺ်ႈပပ်ႉလိၵ်ႈၼႆႉ လႆႈၵႂႃႇဢုပ်ႇၸဝ်ႈသြႃႇလူင်ၶဝ်၊ ၸဝ်ႈသြႃႇလူင်ၶဝ်ၸဝ်ႈလၢတ်ႈဝႃႈ ပပ်ႉလိၵ်ႈၼႆႉ ဢၵျူဝ်းမၼ်း ယႂ်ႇလိူဝ်တၵႃႇလၢတ်ႈၼၼ်ႉၵွၼ်ႇ ၼႆဝႃႈ။ ဢၼ်တၵႃႇလၢတ်ႈၼၼ်ႉ ၼမ်ပႆႇၸႂ်ႉၵွၼ်ႇ၊ ဢၵျူဝ်းမၼ်းယႂ်ႇလိူဝ်ၼၼ်ႉၵွၼ်ႇ။ ပေႃးၽႂ်လႆႈလူႇ ပေႃးၽႂ်လႆႈႁေႃး လိၵ်ႈပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းမၼ်းယႂ်ႇလိူဝ်ၼၼ်ႉၵွၼ်ႇ။ ပေႃးဝႃႈ ၼႂ်းလိၵ်ႈဢၵျူဝ်း ပိတၵၢတ်ႈသၢမ်ၵွင်ၼႆႉ တႅမ်ႈဝႆႉဝႃႈ ၼႂ်းဢၵျူဝ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ဢၵျူဝ်းၽႂ်လႆႈလူႇၼႆႉ ယႂ်ႇလိူဝ် လႆႈဢဝ်တႅင်ႈၶမ်း ႁဵတ်းၵွင်းမူးၶမ်းၼႆဝႃႈ။ ႁဝ်းဢဝ်တႅင်ႈၶမ်း ပဵၼ်တႅင်ႈ ပဵၼ်တႅင်ႈ ၶပ်ႉပဵၼ်ၵွင်းမူးၶမ်းသေ လူႇၽြႃးၵေႃႈ ၵုသူဝ်ႇမၼ်းဢမ်ႇပႆႇယႂ်ႇပဵင်းတၢၼ်ႇ လႆႈလူႇပိတၵၢတ်ႈသၢမ်ၵွင်ၼႆဝႃႈ။ ၼႆႉၸဝ်ႈသြႃႇလၢတ်ႈၼႃႇ။ ပေႃးဝႃႈလႆႈလူႇလႆႈတၢၼ်းလိၵ်ႈပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇမၼ်းယႂ်ႇလိူဝ် လႆႈႁဵတ်းၵွင်းမူးၶမ်းလူႇၵွၼ်ႇ ၼႆဝႃႈ။ ယဝ်ႉၵေႃႈ ၵူၼ်းဢၼ်လႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼႆႉ လိၵ်ႈၼိုင်ႈတူဝ် လႆႈပဵၼ်ၶုၼ်သိၵျႃးၼိုင်ႈၸၢတ်ႈၼႆၶႃႈဝႃႈ။ ပေႃးဝႃႈလိၵ်ႈပိတၵၢတ်ႈသၢမ်ၵွင်သမ်ႉ မီးလၢႆတူဝ်ၼႃႇ၊ တူဝ်မၼ်းၼႆႉလၢႆတူဝ်။ လိၵ်ႈၼိုင်ႈတူဝ်ၼၼ်ႉ ဢၼ်တႆးႁဝ်းဝႃႈ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ ဢၼ်ဝႃႈၼၼ်ႉ။ ၵူၺ်းၵႃႈ ဢၼ်ၼႆႉသမ်ႉ ၸဝ်ႈသြႃႇလူင်ဝႃႈ လိၵ်ႈၼိုင်ႈတူဝ်ၼၼ်ႉ လႆႈပဵၼ်ၶုၼ်သိၵျႃးၼိုင်ႈၸၢတ်ႈၵွၼ်ႇ ၼႆဝႃႈ။ ဢၼ်ၼႆႉပဵၼ်ၵႂၢမ်းၸဝ်ႈသြႃႇလူင်ၶဝ်ၸဝ်ႈလၢတ်ႈ။ ပေႃးဝႃႈဢမ်ႇၸိုဝ်ႈဢမ်ႇၸႂ်ႈၼႆ ၶဝ်ၸဝ်ႈတိုၼ်းလၢတ်ႈဢေႃႈၼႃႇ။ ရႁၢၼ်းသင်ႇၶႃႇၸဝ်ႈၼႆႉ ၶဝ်မီးသိၼ်မီးထမ်း။ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၼႆႉ ၶဝ်ၸဝ်ႈၵျၢင်ႉသိၼ် တိုဝ်းၵမ်သိၼ် မၼ်ႈၼႃႇၼႆႉ ၼႂ်း 227 ၶေႃႈၼၼ်ႉ ၶဝ်မီးသီႇၶေႃႈ တီႈၶဝ်ၵမ်ၶဵင်ႈတေႃႇၸူဝ်ႈသၢၵ်ႈၶဝ်။ ရႁၢၼ်းၵူႈၸဝ်ႈၵူႈပႃးၼႆႉ မုၼ်ၸဝ်ႈၵေႃႈယဝ်ႉ မုၼ်ၸၢင်းၵေႃႈယဝ်ႉ သီႇၶေႃႈၼႆႉ ၶဝ်တိုၼ်းလၢတ်ႈၶႃႈ ပေႃးဝႃႈမၼ်းၸႂ်ႈတႄႉ။ သိၼ်သီႇၶေႃႈၶဝ်ၸဝ်ႈၼၼ်ႉ သဵပ်ႇမေးထုၼ် လၵ်ႉၶွင်ၶဝ် ၶႃႈသတ်း พูดอวดพิเศษที่ไม่มีในตน ၼႂ်းသီႇၶေႃႈၼႆႉၶႃႈ။ သိၼ်ၶေႃႈထီႉၼိုင်ႈ ၶႃႈသတ်း ၶႃႈသတ်းဢၼ်ဝႃႈၼၼ်ႉ သတ်ႉတဝႃႇ မိူၼ်ၼင်ႇ ဢဝ်တၢႆၵူၼ်း ဢဝ်တၢႆငူး ဢဝ်တၢႆဝူဝ်း ဢဝ်တၢႆၸၢင်ႉ ဢဝ်တၢႆမႃႉ ဢဝ်တၢႆသတ်းတင်းသဵင်ႈၼႆႉ ၶဝ်ၸဝ်ႈဢမ်ႇႁဵတ်းၶႃႈ။ ရႁၢၼ်းသင်ႇၶႃႇၼႆႉ ၶဝ်ဢမ်ႇဢဝ်တၢႆလႃးလႃး။ ပေႃးၶဝ်ဢဝ်တၢႆၼႆ ၶဝ်ၽိတ်းၼႃႇ ၶဝ်ဝႃႈၼၼ် ၽိတ်းလိုၵ်ႉၼႃႇ ၼႆဝႃႈ။ ၼႆႉ ၶႃႈသတ်း ၼႆဝႃႈ ၵႂၢမ်းထႆးပိူၼ်ႈႁွင်ႉၶႃႈသတ်း။ ၼႆႉ သိၼ်ၶေႃႈထီႉၼိုင်ႈၶဝ်ၶႃႈၼႃႇ ၶဝ်ၵူဝ်ၼႃႇ ၶဝ်ၵမ်ၶဵင်ႈၼႃႇၶႃႈ။ ရႁၢၼ်းၸဝ်ႈၼႆႉ ၵူႈၸဝ်ႈၵူႈပႃးၼႆႉ ၶဝ်တိုၼ်းမီးသိၼ်ၵူႈပႃး။ ၶႃႈသတ်း ၶဝ်တိုၼ်းႁဵတ်း ၶႃႈသတ်းဢၼ်ဝႃႈၼၼ်ႉ ဢဝ်တၢႆပိူၼ်ႈၼႆၵႃႈ ဢဝ်တၢႆၵူၼ်း ဢဝ်တၢႆဝူဝ်းၵႂၢႆး ဢဝ်တၢႆၸၢင်ႉမႃႉ ဢဝ်တၢႆငူး ၸိူဝ်းၼႆႉ ၶဝ်ဢမ်ႇႁဵတ်းလႃးလႃးၶႃႈၼႃႇ။ ပိူၼ်ႈႁွင်ႉဝႃႈ ၶႃႈသတ်း။ သဵပ်ႇမေးထုၼ် ဢၼ်ဝႃႈၼၼ်ႉ ရႁၢၼ်းၸဝ်ႈ မုၼ်ၸဝ်ႈ မုၼ်ၸၢင်းၶဝ် ၶဝ်ဝႃႈၽိတ်းလိုၵ်ႉၼႃႇ။ သိၼ်ၶေႃႈထီႉသွင်ဝႃႈ ႁွမ်းသွင် ၵူၼ်းၸၢႆးတေႃႇၵူၼ်းၸၢႆးၵေႃႈဢမ်ႇလႆႈ ဢမ်ႇၼၼ်ၵေႃႈ ၵူၼ်းၸၢႆးတေႃႇၵူၼ်းယိင်းၵေႃႈဢမ်ႇလႆႈ။ ဢၼ်ၼႆႉၶဝ်ၵူဝ်ၼႃႇ ၶဝ်တိုၼ်းႁဵတ်းလႃးလႃး။ ၼႂ်းသိၼ်ရႁၢၼ်းၸဝ်ႈ မီးသီႇၶေႃႈၼႆႉ ၶဝ်ၵူဝ်ၼႃႇ ပၼ်ၽိတ်းယႂ်ႇၼႃႇ ၼႆဝႃႈ။ ပေႃးဢမ်ႇၸႂ်ႈၼႆ ၶဝ်ဢမ်ႇလၢတ်ႈဢႃႉၼႃႇ။ ฆ่าสัตว์ พูดอวดคนพิเศษที่ไม่มีในตน เสพ ฆ่าสัตว์ พูดอวดคนพิเศษที่ไม่มีในตน လၢတ်ႈလႅၼ်ဝႃႈ ၶေႃႈၵႂၢမ်းလၢတ်ႈလႅၼ် ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ဢမ်ႇၸႂ်ႈတႄႉ ဢမ်ႇမီးတႄႉ ၵႂၢမ်းလႅၼ် ၵႂၢမ်းပႅတ်ႉၼႆႉ ၶဝ်တိုၼ်းဢမ်ႇလၢတ်ႈလႃးလႃး။ ရႁၢၼ်းသင်ႇၶႃႇၸဝ်ႈၼႆႉ ၶဝ်မီးသိၼ်မီးထမ်း သိၼ်ၶဝ်မၼ်ႈၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိၼ်သီႇၶေႃႈၼႆႉ ၶဝ်ၵျၢင်ႉလီၵမ်လီတႃႇသေႇၶႃႈ ရႁၢၼ်းၸဝ်ႈၼႆႉ။ เสพเมถุน ลักของเขา ฆ่าสัตว์ พูดอวดคนพิเศษที่ไม่มีในตน ลักของเขา ဢၼ်ဝႃႈၼၼ်ႉၵေႃႈ လၵ်ႉပိူၼ်ႈၶႃႈ လၵ်ႉပိူၼ်ႈ။ ဢၼ်လႂ်ဢမ်ႇလႆႈဢၶႂၢင်ႉၸဝ်ႈပိူၼ်ႈ ဢၼ်လႂ်ဢမ်ႇလႆႈဢၶႂၢင်ႉပိူၼ်ႈၼႆႉ ၶဝ်တိုၼ်းယိပ်း ၶဝ်တိုၼ်းဢဝ်ၶႃႈ။ ႁၼ်ႁူၵေႃႈ ႁၼ်သိုဝ်ႈၼႃႈတၼ်းတႃၵေႃႈ ၶဝ်ဢမ်ႇဢဝ်။ ဢၼ်ၼႆႉပိူၼ်ႈဝႃႈ ลักของเขา ၶဝ်တိုၼ်းႁဵတ်းၶႃႈ။ ၼႂ်းသိၼ်သီႇၶေႃႈၼႆႉ ၶဝ်ၵူဝ်ႁႂ်ႈပိူၼ်ႈဢႃႉၼႃႇ။ ၶေႃႈထီႉၼိုင်ႈ ฆ่าสัตว์ ၼၼ်ႉလႄႈ ပွင်ႇဝႃႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ ၶေႃႈထီႉသွင် ฆ่าสัตว์ พูดอวดคนพิเศษที่ไม่มีในตน ဢုပ်ႇလၢတ်ႈဝႃႈ ႁဝ်းၼႆႉပဵၼ်ၸဝ်ႈမျၢတ်ႈ ႁဝ်းၼႆႉပဵၼ်ရႁၼ်းတႃႇ ၸိူဝ်းၼႆႉ ဢမ်ႇလီလၢတ်ႈလႃးလႃးၼႃႇ။ ၶဝ်တိုၼ်းလၢတ်ႈၶႃႈၼႃႇ ၶဝ်တိုၼ်းလၢတ်ႈၼၼ်ႉ။ ฆ่าสัตว์ พูดอวดคนพิเศษที่ไม่มีในตน ลักของเขา เสพเมถุน သီႇၶေႃႈၼႆႉ ၶဝ်ၵူဝ်ၼႃႇ ၼႃႇ။ ဢမ်ႇၶႃႈသတ်း ဢမ်ႇလၵ်ႉ ဢမ်ႇလႅၼ် ဢမ်ႇႁွမ်းသွင် ၼႃႇ။ ဢၼ်ၼႆႉ သီႇၶေႃႈၼႆႉ ၶဝ်ၵျၢင်ႉလီၵမ်လီ တေႃႇၸူဝ်ႈသၢၵ်ႈၶဝ်ဢႃႉ ၶဝ်တိုၼ်းၵျၢင်ႉၶဵင်ႈၵမ်ၶဵင်ႈၼႃႇ။ ရႁၢၼ်းၸဝ်ႈၼႆႉ ရႁၢၼ်းၸဝ်ႈၸၢင်းၵေႃႈယဝ်ႉ မုၼ်ၸဝ်ႈၵေႃႈယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၸဝ်ႈသြႃႇႁဝ်းလၢတ်ႈဝႃႈ လိၵ်ႈပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇယႂ်ႇၼႃႇ တၵႃႇဢိူၺ်း။ ဢၼ်တၵႃႇလၢတ်ႈၼၼ်ႉ လူဝ်ႇလႆႈလၢတ်ႈထႅင်ႈဝႃႈ ပေႃးၽႂ်လူလိၵ်ႈပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းမၼ်းယႂ်ႇ ယႂ်ႇလိူဝ်လႆႈဢဝ်တႅင်ႈၶမ်း ႁဵတ်းမၢၵ်ႇဢုတ်ႇၶပ်ႉ ႁဵတ်းၵွင်းမူးၶမ်းၼၼ်ႉၵွၼ်ႇ ၼႆဝႃႈ။ ပေႃးႁဝ်းလၢတ်ႈငၢႆႈငၢႆႈၵေႃႈဝႃႈ လႆႈလူပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇဢၵျူဝ်းမၼ်း ယႂ်ႇလိူဝ်လႆႈ ဢၼ် ၵုသူဝ်ႇဢၵျူဝ်းမၼ်းယႂ်ႇလိူဝ် ဢၼ်ပိူၼ်ႈႁဵတ်းၵွင်းမူးၶမ်းလူၵွၼ်ႇ ၼႆၶႃႈၼႃႇ။ လိၵ်ႈပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇယႂ်ႇၼႃႇ။ ယဝ်ႉၵေႃႈ ထႅင်ႈၶေႃႈၶွင်ၸဝ်ႈဝႃႈ လိၵ်ႈၼိုင်ႈတူဝ် လႆႈပဵၼ်ၶုၼ်သိၵျႃးၼိုင်ႈၸၢတ်ႈၼိုင်ႈ ပိူၼ်ႈတႅမ်ႈဝႆႉၸိူင်ႉၼၼ်ၼႃႇ ၼႆဝႃႈၼႃႇ။ ပိူၼ်ႈတႅမ်ႈဝႆႉၸိူင်ႉၼၼ်ၼႃႇ။ ဢၼ်ၼႆႉ ပိူၼ်ႈတိုၼ်းတႅမ်ႈဝႆႉ ပေႃးဢမ်ႇၸႂ်ႈ ပိူၼ်ႈၵေႃႈတေဢမ်ႇတႅမ်ႈ၊ ပေႃးဢမ်ႇၸႂ်ႈ ပိူၼ်ႈၵေႃႈတေဢမ်ႇလၢတ်ႈၼႃႇ။ ဢၼ်ၼႆႉပဵၼ်ၼႂ်းဢၵျူဝ်းမၼ်း။ ပိတၵၢတ်ႈသၢမ်ၵွင်ၼႆႉ လုင်းသြႃႇႁဵတ်းဢွၵ်ႇမႃးၼႆႉ ၼႆႉ ၶၢႆလီၼႃႇ ၶၢႆလီလိူဝ်ပိူၼ်ႈၼႃႇ။ လႆႈသူင်ႇမိူဝ်းမိူင်းတႆးႁဝ်း သူင်ႇမိူဝ်းတွင်ႇၵျီး တွင်ႇၵျီးၵေႃႈသူင်ႇၼမ် ယဝ်ႉၵေႃႈ သူင်ႇၵျွၵ်ႉမႄး ၵျွၵ်ႉမႄးၵေႃႈလႆႈသူင်ႇၼမ် သူင်ႇလႃႈသဵဝ်ႈ လႃႈသဵဝ်ႈၵေႃႈလႆႈသူင်ႇၼမ် သူင်ႇတၢင်ႉယၢၼ်း တၢင်ႉယၢၼ်းၵေႃႈလႆႈသူင်ႇၼမ် သူင်ႇမိူင်းသူႈ မိူင်းသူႈၵေႃႈလႆႈသူင်ႇၼမ်ၼေႃႈ။ ၼႂ်းဢၼ်ၼႆႉလႆႈသူင်ႇ ဢၼ်ၶဝ်ၸဝ်ႈသင်ႇမႃး ၼိုင်ႈတီႈၼႆႉဢဝ် 200 မၢင်တီႈၵေႃႈဢဝ် 500 ပေႃးဝႃႈၶဝ်ဢဝ်မိူဝ်း ပေႃးဝႃႈၵူၼ်းယူႇဢမ်ႇလီၼႆႉ ပေႃးလႆႈလူႇၼႆႉ ယူႇလီၵမ်းလဵဝ်ၶႃႈ။ ပေႃးၽႂ်ပဵၼ်ယေႃးၵႃႇ ယေႃးၵႃႇသင်ၵေႃႈယဝ်ႉၼႃႇ ယူႇလီၵိၼ်ဝၢၼ်ၶႃႈၼႆႉ။ ပေႃးလႆႈလူႇ ယူႇလီၵိၼ်ဝၢၼ်ၶႃႈ။ ၵမ်းၶႃႈတေဝၢဝ်သဵင် ဢိတိပိသေႃးၵမ်း။ မိူဝ်ႈၼႆႉ ၸိူဝ်းဢၼ်လႆႈမိူဝ်းႁွတ်ႈ ဢၼ်ႁွတ်ႈမိူင်းတႆးႁဝ်းယဝ်ႉ တီႈပၢင်လူင်ၼႆႉ မီးၶၢႆၶႃႈ။ ပေႃးတီႈပၢင်လူင် လႆႈၶၢႆတီႈႁိူၼ်းလုၵ်ႈၶႃႈ တီႈပၢင်လူင်။ ပေႃးဝႃႈ ၸဝ်ႈလႂ်ၵေႃႉလႂ်လႄႈ ၶႂ်ႈလႆႈတီႈ ၼႂ်းမိူင်းတႆးႁဝ်း ဢၼ်ႁႃငၢႆႈ ပိူၼ်ႈၵေႃႈမီးတီႈပၢင်လူင်ၶႃႈၼေႃႈ။ ပၢင်လူင်လႆႈဝၢင်းၶၢႆၶႃႈ။ ၵူၺ်းၵႃႈ ဢၼ်ၶႃႈသူင်ႇမိူဝ်းၵျွၵ်ႉမႄး လႃႈသဵဝ်ႈ မိူင်းသူႈ တၢင်ႉယၢၼ်း တွင်ႇၵျီး ၸိူဝ်းၼႆႉ ပီႈၼွင်ႉသင်ႇမႃး မၢင်ၵေႃႉၶဝ်ၵေႃႈဢဝ် 200 ၽႅဝ်ၶဝ်မိူဝ်းၸႅၵ်ႇၵၼ် တီႈမိူင်းပွၼ်ၵေႃႈသူင်ႇ တီႈမိူင်းပွၼ် ယဝ်ႉၵေႃႈ တၢင်းႁိမ်းမိူင်းပွၼ်ၼႆႉ ၵေႃႈယင်းပဵၼ်ဝၢၼ်ႈၼွၵ်ႈၼႃႇ ဢၼ်ၼၼ်ႉၵေႃႈဢဝ်ၼမ်ဢေႃႈ။ ၼၼ်ႉၵေႃႈပိူၼ်ႈ မိူဝ်ႈတႄႇၸၢင်ႈလႆႈ ၶဝ်ဢဝ်မိူဝ်းပူၼ်ႉမႃးလၢႆလိူၼ်ၼႃႇ ၶဝ်မႃးမိူဝ်းပွၵ်ႈ ၶဝ်ပဵၼ်ၵူၼ်းယူႇဢမ်ႇလီမႃးလၢႆပီၼႃႇၶႃႈ။ ၵႂႃႇယႃႁေ မႃးၵိၼ်ယႃယူႇႁိူၼ်း ၵႂႃႇယႃႁေ မႃးၵိၼ်ယႃယူႇႁိူၼ်း ႁိုင်ၼႃႇ လႆႈပဵၼ်ဢၢၼ်ႇပီဢႃႉ။ ၵူၺ်းၵႃႈ ၽိူဝ်ႇဢဝ်မိူဝ်းလိၵ်ႈပႄႇတၵၢတ်ႈသၢမ်ၵွင်ၼႆႉ မိူဝ်းပၼ်ႁေ မၼ်းၵေႃႈဢဝ်သူးတွင်းႁေ ၵေႃႈဢဝ်မွၵ်ႇၶဝ်တႅၵ်ႇဝႆႉဢေႃႈ။ မၼ်းသမ်ႉလွတ်ႈၵူႈဝၼ်းၵူႈဝၼ်းၼႃႇ ၽိူင်လွတ်ႈၵူႈဝၼ်းၵူႈဝၼ်း။ လွတ်ႈၵူႈဝၼ်းၵူႈဝၼ်းၵေႃႈ 7 ဝၼ်းၵေႃႈ ယေႃးၵႃႇၵေႃႈ လိူမ်ႈႁၢႆမႃး ႁၢႆမႃး။ တေႃႈလဵဝ်ၼႆႉ ၵႂႃႇႁဵတ်းသူၼ်ၶဝ်ႈၶႄႇၶိုၼ်းဢေႃႈၶႃႈၼႃႇ။ တီႈၼၼ်ႈ ပိူၼ်ႈႁဵတ်းသူၼ်ၶဝ်ႈၶႄႇၶၢႆၶႃႈ။ ၶႃႈတေလၢတ်ႈၼႄလၢႆးဢၢၼ်ႇ ပႄႇတၵၢတ်ႈသၢမ်ၵွင်ၶႃႈ။ ဢၢၼ်ႇႁေၵေႃႈ ဢဝ်ဝႆႈၽြႃး ဝႆႈၽြႃး ဢဝ်ဝႆႈ ဝႆႈၽြႃးၵူႈၶမ်ႈၵူႈၼႂ်ၶႃႈၼႃႇ။ ၼႆၶႃႈ။ ภะคะวา อะระหัง สัมมาสัมพุทโธ อิเมหิ สักกาเรหิ ตัง ภะคะวันตัง อะภิปูชะยามิ โย โส สวากขาโต ภะคะวะตา ธัมโม อิเมหิ สักกาเรหิ ตัง ธัมมัง อะภิปูชะยามิ โย โส สุปะฏิปันโน ภะคะวะโต สาวกสังโฆ ဢၼ်ၼႆႉပဵၼ်သဵင် อิเมหิ สักกาเรหิ ตัง สังฆัง อะภิปูชะยามิ อะระหัง สัมมาสัมพุทโธ ภะคะวา พุทธัง ภะคะวันตัง อะภิวาเทมิ สวากขาโต ภะคะวะตา ธัมโม ธัมมัง นะมัสสามิ สุปะฏิปันโน ภะคะวะโต สาวกสังโฆ สังฆัง นะมามิ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะ ဢၼ်လႆႈယိၼ်းၼၼ်ႉ ပဵၼ်ၸဝ်ႈသြႃႇၶဝ် ႁေႃးၼႂ်းၵျွင်း ဢဝ်ဝႆႈၽြႃးၵၢင်ၶမ်ႈ ဢဝ်ဝႆႈၽြႃးၵၢင်ၼႂ်ၶႃႈ။ ၵူၼ်းႁိူၼ်းၵေႃႈ ဢဝ်ဝႆႈၽြႃးၵၢင်ၶမ်ႈ ဢဝ်ဝႆႈၽြႃးၵၢင်ၼႂ်။ ၵၢင်ဝၼ်းၵေႃႈလႆႈ ၵၢင်ၶိုၼ်းၵေႃႈလႆႈ ပေႃးႁဝ်းတၼ်းၶိင်ႇလႂ်ၵေႃႈလႆႈ။ ႁဝ်းဢမ်ႇလႆႈႁၢမ်ႈဝႃႈ တေလႆႈဝႆႈၵၢင်ၶမ်ႈ တေလႆႈဝႆႈၵၢင်ၼႂ် တေလႆႈဝႆႈၵၢင်ဝၼ်း ဢမ်ႇလႆႈႁၢမ်ႈႁႂ်ႈၶိင်ႇ။ ပေႃးဝႃႈႁဝ်းတၼ်း ႁဝ်းၵေႃႈဝႆႈလႆႈၵူႈၶိင်ႇ။ ပဵၼ်ၵႃႇထႃႇ ၼႂ်းလိၵ်ႈပိတၵၢတ်ႈသၢမ်ၵွင် ဢဝ်ဝႆႈၽြႃးပဵၼ်ၸဝ်ႈ။ ပေႃးဝႃႈဢဝ်ဝႆႈၼႆ ႁႂ်ႈတဵမ် 7 ဝၼ်းၼႃႇ။ ပေႃးဝႃႈပူၼ်ႉ 7 ဝၼ်းၵႂႃႇၵေႃႈ ႁၼ်ၽွၼ်းလီၵမ်းလဵဝ်ၶႃႈၼႃႇ။ ပေႃးႁဝ်းဝႆႈဝၼ်းလဵဝ်ၼႆ ဢမ်ႇပႆႇႁၼ်။ ႁႂ်ႈလႆႈဝႆႈထပ်းထပ်းၵၼ် ဝႆႈတၢမ်းတၢမ်းၵၼ် ဝႆႈၶပ်းတၢမ်းၵၼ်ၵႂႃႇ 7 ဝၼ်း ယႃႇၶၢတ်ႇၼႃႇ ယႃႇႁႂ်ႈၶၢတ်ႇ။ ႁႂ်ႈလႆႈႁေႃးၵူႈဝၼ်းၵူႈဝၼ်း ၶၢဝ်းတၢင်း 7 ဝၼ်း။ ပေႃးပူၼ်ႉ 7 ဝၼ်းၵႂႃႇၵေႃႈ ႁၼ်ဢၵျူဝ်းယဝ်ႉၶႃႈ။ ဢၼ်လိၵ်ႈပိတၵၢတ်ႈသၢမ်ၵွင်ၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပူၼ်ႉမႃး 10 ပီၸိူဝ်းၼႆႉ ၶႃႈၵေႃႈႁဵတ်းမႃးႁိုင်ယဝ်ႉ။ ၵူၺ်းၵႃႈ ၶႃႈဢဝ်ယႃလုၵ်ႈဢွၼ်ႇတူင်းၶႃႈၼေႃႈ။ ပေႃးပိူၼ်ႈမႃးၶျၢတ်ႈတူင်းၼႆ ၶႃႈဢဝ်တႅမ်ႈၸိုဝ်ႈလုၵ်ႈဢွၼ်ႇၵေႃႉၼၼ်ႉသႂ်ႇႁႂ်ႈ ၵေႃႈၶႃႈဢဝ်ပၼ်ပေႃႈမႄႈၶဝ် မိူဝ်းဝႆႉတီႈၶဵင်ႇၽြႃး။ မၼ်းလီၼႃႇၶႃႈ ပေႃးပိူၼ်ႈတူင်းၼႃႇ လွၼ်ႉၵေႃႉလႂ်တူင်း ၼွၼ်းႁွင်ႉၼွၼ်းႁႆႈ ၼွၼ်းၽႅတ်း ၼွၼ်းတူၵ်းၸႂ် ၵိၼ်ဝၢၼ် ၵိၼ်ဢဝ်ႁၢၵ်ႈၼႃႇ ၼွၼ်းၽႅတ်း ၼွၼ်းတူၵ်းၸႂ် ၵႆႉႁႆႈၵႆႉၸႃႉၸိူဝ်းၼႆႉ လဵင်ႉယၢပ်ႇၸိူဝ်းၼႆႉ ၶႃႈၵေႃႈႁဵတ်းၼၼ် ယႃၵူၼ်းမႃး မိူဝ်ႈၵူႈပွၵ်ႈ။ ယဝ်ႉၵေႃႈ ၵူၼ်းထဝ်ႈၼႃႇ ပေႃးၵူၼ်းထဝ်ႈပဵၼ်ယူႇဢမ်ႇလီ သင်ဝႃႈၵူၼ်းထဝ်ႈပဵၼ်ယူႇဢမ်ႇလီၼႆ ၶႃႈၵေႃႈဢဝ်သႂ်ႇၸွမ်းဢသၢၵ်ႈမၼ်း။ ဢၼ်ၶႃႈလႆႈယႃၶႅၼ်းၼႆႉ ၵူၼ်းဢသၢၵ်ႈ 64 ၼႃႇ 64 ဢသၢၵ်ႈ 64 ၵိူတ်ႇဝၼ်းသွၵ်ႉၵျႃႇ။ ၶႃႈၵေႃႈသမ်ႉဢဝ်ပပ်ႉၼႆႉ 65 ပပ်ႉၼႃႇ 65 ပပ်ႉ ႁေၵေႃႈတႅမ်ႈၸိုဝ်ႈသႂ်ႇ။ ပေႃးတႅမ်ႈၸိုဝ်ႈသႂ်ႇယဝ်ႉ ၶႃႈၵေႃႈဢဝ်ဢၢပ်ႈပၼ်ၵူၼ်းပဵၼ်ၼၼ်ႉ မၼ်းၵေႃႈဢဝ်မိုဝ်းယိပ်းပပ်ႉၼၼ်ႉ ႁေၵေႃႈသူးတွင်း ႁႂ်ႈလႆႈယူႇလီၵိၼ်ဝၢၼ်သေၵမ်းၶႃႈ။ ယေႃးၵႃႇဢၼ်ပဵၼ်ၼႆႉ ႁႂ်ႈၸိူဝ်ႉႁႂ်ႈၸဵဝ်းၶႅၼ်းသေၵမ်းၶႃႈ ဝႃႈၼႆၵူၺ်း။ သေၵေႃႈ မၼ်းၵေႃႈဢဝ်ဝႆႉတီႈမွၼ်ႁူဝ်ၼၼ်ႉၵေႃႈ တေႃႈလဵဝ်ၼႆႉ ၵႂႃႇႁဵတ်းသူၼ်ၶိုၼ်းဢဝ်ၶႃႈၼႃႇ ၵႂႃႇႁဵတ်းသူၼ်ၶိုၼ်းဢဝ်ၼႃႇ။ ယဝ်ႉၵေႃႈ ထႅင်ႈၵေႃႉထီႉသွင် ၵေႃႉထီႉၼိုင်ႈၵေႃႈ ႁူင်းယႃပႅတ်ႈဢဝ်ၶႃႈ။ ႁူင်းယႃၼႆႉ ဢမ်ႇဢဝ်ၶႃႈၼေႃႈ။ ႁူင်းယႃၼႆႉ ပိူၼ်ႈဝႃႈ ဢဝ်မႃးပႂ်ႉတူၺ်းၸႂ်ၵူၺ်းလႃႈ ဢမ်ႇလူဝ်ႇ မၼ်းတေတၢႆဢႃႈၼႃႇ။ ၵေႃႉထီႉၼိုင်ႈၵေႃႈ ၵေႃႉထီႉသွင်ၵေႃႈ သမ်ႉမိူၼ်ၼၼ်ၶႃႈ။ ပိူၼ်ႈၵေႃႈဢဝ်ဝႃႈ ဢဝ်မိူဝ်းႁိူၼ်းၼႆလႃႈ ဢဝ်မိူဝ်းပႂ်ႉတူၺ်းၸႂ်ၵူၺ်းလႃႈ မၼ်းယႃလႆႈဢႃႈ မၼ်းဢမ်ႇႁပ်ႉယႃ ဢႃႇႁၢၼ်ၵေႃႈဢမ်ႇၵိၼ် ယႃၵေႃႈဢမ်ႇႁပ်ႉဢႃႈၼႃႇ။ သြႃႇဝုၼ်ႇသႃႇမႃႉၶဝ် ၸႂ်ႉဢဝ်မိူဝ်းႁိူၼ်းၼႃႇ ဢဝ်မိူဝ်းႁိူၼ်း ၼႆၵေႃႈဢဝ်မိူဝ်း ႁဝ်းၵေႃႈၼႅတ်ႈယႃပၼ်ၼႃႇ။ ဢၼ်ၼႆႉၵေႃႈ ဢသၢၵ်ႈ 50 ပၢႆၼင်ႇၵဝ်ႇ ဢသၢၵ်ႈ 54 ႁဝ်းသမ်ႉသႂ်ႇ 56 ၼႃႇ။ ပေႃးဝႃႈသႂ်ႇလိူဝ်သွင်ပပ်ႉ ၵေႃႉၼႆႉပဵၼ်ၵူၼ်းၸၢႆး မိူဝ်ႈၵႆႈၼၼ်ႉပဵၼ်ၵူၼ်းယိင်း။ ၵူၼ်းၸၢႆးၼႆႉၵေႃႈသမ်ႉ ပေႃးလႆႈဢဝ်မိုဝ်းယိပ်းႁေ ဝႆႉတီႈမွၼ်ႁူဝ်ႁေ ယိပ်းၵူႈဝၼ်းၵူႈဝၼ်း ပေႃးလင်လႆႈတၢၼ်းလႆႈလူႇ ပူၼ်ႉမႃး 4 ဝၼ်း မၼ်းၵေႃႈယွၼ်းၵိၼ်ၶဝ်ႈ ယွၼ်းၵိၼ်ၼမ်ႉမႃး ၶိုၼ်းၵိၼ်ၶဝ်ႈၵိၼ်ၼမ်ႉႁေ မိူဝ်ႈလဵဝ်ၼႆႉ ၶိုၼ်းၵႂႃႇႁဵတ်းၵၢၼ်ၶိုၼ်းယဝ်ႉၶႃႈၼႃႇ ၶိုၼ်းၵႂႃႇႁဵတ်းၵၢၼ်ၶိုၼ်းယဝ်ႉ။ ဢၼ်ၼႆႉပဵၼ်ၶေႃႈထီႉသွင်။ ၶေႃႈထီႉသၢမ်ၼႃႇ ၵေႃႉၼႆႉၵေႃႈသမ်ႉ ထဝ်ႈၼႃႇဝႃႈ ထဝ်ႈၼႃႇၼႃႇ ထဝ်ႈၼႃႇသမ်ႉမီးႁႅင်းၶႃႈ ဝႃႈ ၶႂ်ႈသမ်ႉၶဵမ်ၵူၺ်း ၶႂ်ႈသမ်ႉယႃႈဝူၵ်ႇလူင်ၵူၺ်း ၵိၼ်ဢမ်ႇလႆႈ ၼွၼ်းဢမ်ႇလႆႈၼႃႇ ဝႃႈၸိူင်ႉၼၼ်။ ၵႃႈၼႆႉ ပိူၼ်ႈထမ်း တီႈၼႆႈၼႆႉ ပိူၼ်ႈထမ်းလႃႈလီႈသမ်ႉယႃႈဝူၵ်ႇလူင် ပိူၼ်ႈလႃႈလီႈသမ်ႉၼႃႇ ၼမ်ႉၵိူဝ်ဝႃႈ ယႃႈႁႅင်းဝႃႈ ပိူၼ်ႈထမ်းလႃႈလီႈသမ်ႉ ၵႃႈပိူၼ်ႈၸႅၵ်ႇယႃႈၵိၼ်ၵူၺ်း မၼ်းၼမ်ဝႃႈ ၶၢၼ်ႉၵိၼ်ယႃႈၼႃႇဝႃႈ ၶၢၼ်ႉၵိၼ်ယႃႈ။ လုင်းသြႃႇၵေႃႈထၢမ်ဝႃႈ မႄႈထဝ်ႈ လပ်းႁႃႉ တင်းၶိုၼ်းတင်းၶိုၼ်း။ မၼ်းလပ်းဢေႃႈၼႆ ပိူၼ်ႈၵႂႃႇမိူဝ်ႈလႂ် ပိူၼ်ႈမႃးမိူဝ်ႈလႂ် ၵႃးၵႂႃႇမိူဝ်ႈလႂ် ၵႃးမႃးမိူဝ်ႈလႂ်ၵေႃႈ ယိၼ်းႁူတိၵ်းတိၵ်းဢေႃႈ မၼ်းပဵၼ်ႁၢင်ႈႁူႉၼႆဝႃႈ။ ပဵၼ်ယွၼ်ႉမႄႈထဝ်ႈၼွၼ်းလပ်းၼၼ်ႉၵႃႈ။ ပေႃးဝႃႈမႄႈထဝ်ႈၼွၼ်းလပ်းတႄႉၵေႃႈ မီးႁႅင်းဢႃႈ တေၵိၼ်ၶဝ်ႈဝၢၼ်ဢေႃႈ ဝႃႈၼႆ။ မၼ်းဝႃႈ ၵျၢမ်ႇႁေၵေႃႈ ၵျၢမ်ႇလပ်းႁေၵေႃႈ ဢမ်ႇလပ်းၸႂ်ၼႆ ဝူၼ်ႉတိၵ်းတိၵ်းဢေႃႈၼႆ ဝူၼ်ႉမဵဝ်း ဝူၼ်ႉမဵဝ်းဢေႃႈ ဝူၼ်ႉၵႂႃႇၵူႈမဵဝ်းဢႃႈ။ ႁေၵေႃႈ လုၵ်ႈလၢင်းသမ်ႉဝႃႈ လုင်းသြႃႇ တေႁဵတ်းႁိုဝ်ယႃႁႂ်ႈၵူၼ်းထဝ်ႈႁဝ်းၼႆႉ ႁႂ်ႈၼွၼ်းလပ်းၼႃႇ ဢီးလူမၼ်း မၼ်းၼွၼ်းလပ်း မၼ်းပဵၼ်မႃးႁိုင်ယဝ်ႉဢႃႈ။ ၵိၼ်ၵေႃႈ ပေႃးတၵ်းပၼ်ၵႃႈႁိုဝ်ၵေႃႈ ၵိၼ်ၵႃႈၼၼ်ႉၵူၺ်း။ ဢဝ်ထႅင်ႈၼႆႉ ဢမ်ႇမီးဢႃႈ။ တၵ်းပၼ်ဢိတ်းၵေႃႈ ၵိၼ်ဢိတ်း၊ မၢင်ပွၵ်ႈ တၵ်းၼမ်ၵေႃႈ ၵိၼ်သဵင်ႈ၊ ၶဝ်ႈၵေႃႈ ၵိၼ်ၵႄႇၼႃႇ။ ဢၼ်ၼႆႉၵေႃႈ လုင်းသြႃႇၵေႃႈ ၸင်ႇဝႃႈ ပေႃးၼၼ်ၵေႃႈ ဢဝ်လိၵ်ႈၼႆႉ ႁႂ်ႈမႄႈထဝ်ႈလႆႈဢဝ်ႁေႃး ဢဝ်ႁေႃးၵူႈဝၼ်းၵူႈဝၼ်း။ မၼ်းဝႃႈ ႁေႃးၼႆႉ မၼ်းလႆႈသႂ်ႇမၢၼ်ႇတႃ ႁေႃးလႆႈ ပေႃးထွမ်ႇဢဝ် ၸင်ႇလႆႈႁႃႉၼႆ။ လႆႈ ထွမ်ႇဢဝ်ၵေႃႈလႆႈ။ ၵမ်းၼႆႉ လုၵ်ႈၸၢႆးသမ်ႉၵေႃႈႁေႃးၼႃႇ၊ လုၵ်ႈၸၢႆးသမ်ႉၼင်ႈသေႁေႃး ႁေႃးပၼ်ၵူႈဝၼ်းၵူႈဝၼ်းၶႃႈဢႃႈ။ လုၵ်ႈၸၢႆးၼင်ႈႁႂ်ႈႁေႃးႁိမ်းမႄႈၼႃႇ ႁေႃး မႄႈ ၶႃႈတေႁေႃးပၼ်မႄႈၼႃႇ၊ ၶႃႈတေၵေႃႈႁေႃးပၼ်မႄႈႁဝ်း၊ မႄႈႁဝ်းၼွၼ်းထွမ်ႇၼႃႇ။ ဢဝ်မိုဝ်းမႄႈႁဝ်း ယိပ်းဝႆႉပပ်ႉလိၵ်ႈ ဢၼ်ပဵၼ်ၵွင်ဝႆႉၼၼ်ႉ။ လုၵ်ႈၸၢႆးသမ်ႉ ဢဝ်မႃးႁေႃးၼိုင်ႈပပ်ႉ ဢဝ်မႃးၼင်ႈႁႂ်ႈႁေႃးပၼ်မၼ်း။ ၼႆႉၵေႃႈ ၶႅၼ်းလီၼႃႇၶႃႈ တူဝ်လဵဝ်ၼႆႉၼႃႇ ၶႅၼ်းလီၼႃႇ။ ၼွၼ်းၵေႃႈလပ်း ၵိၼ်ၵေႃႈဝၢၼ်။ မိူဝ်ႈလဵဝ်ၼႆႉ ပၵ်းၵၢင်ဝၼ်းၶမ်ႈၼႆႉၼႃႇ ပၵ်းၵၢင်ဝၼ်းၶမ်ႈၼႆႉ လၢတ်ႈလုၵ်ႈလၢတ်ႈလၢၼ်ဝႃႈ လၢတ်ႈလုၵ်ႈလၢၼ်မၼ်းဝႃႈ ယႃႇပေမေႃးမေး ၶႂ်ႈၼွၼ်းဢဝ်ဢႃႈ။ ပၵ်းၵၢင်ၶမ်ႈၼႆႉ ယႃႇပေၽုၺ်ႇထီႇဝီႇ ယႃႇပေၽုၺ်ႇလင်ၼႃႇ ၶႂ်ႈၼွၼ်းၼႃႇ။ တေလႆႈလပ်းလီၼႆႉ ၵၢင်ၶမ်ႈၼႆႉ ၼွၼ်းၸဝ်ႉၼႃႇၶႃႈၼႃႇ။ မႄႈထဝ်ႈၼႆႉ ၼွၼ်းၸဝ်ႉၼႃႇ တေႃႈလဵဝ်ၼႆႉ ၼွၼ်းၵေႃႈၼွၼ်းၸဝ်ႉၼႃႇ။ ယဝ်ႉၵေႃႈ ၵၢင်ၼႂ်ၵေႃႈ သူတ်ႇသိုၼ်ႈလီၼၼ်ႉၼႃႇၼေႃႈ။ လုၵ်ႉမႃးတင်ႈၼမ်ႉဢုၼ်ႇႁေ မၢင်ပွၵ်ႈၵေႃႈ သူင်ႇၵိၼ်ဢူဝ်ႇဝၼ်ႇတိၼ်း၊ မၢင်ပွၵ်ႈၵေႃႈ သူင်ႇၵိၼ်မႆႇလူဝ်ႇ၊ မၢင်ပွၵ်ႈၵေႃႈ သူင်ႇၵိၼ်ၵႃႇၾီႇ၊ မၢင်ပွၵ်ႈၵေႃႈ သူင်ႇၵိၼ်ၼူမ်းႁေၼႆႉ မႃး မၼ်းလုၵ်ႉမႃးသူင်ႇၵိၼ်ႁင်းၵူၺ်းမၼ်းၼႃႇ။ မႃးၽေႃႇၵိၼ်ၼၼ်ႉၼႃႇ ၵႂၢမ်းတႆးဝႃႈၽေႃႇၵိၼ်၊ မႃးၽေႃႇၵိၼ်ၵႃႇၾီႇ မႃးၽေႃႇၵိၼ်ဢူဝ်ႇဝၼ်ႇတိၼ်း မႃးၽေႃႇၵိၼ်မႆႇလူဝ်ႇ မႃးၽေႃႇၵိၼ်ၼူမ်းႁေၼႆႉ လုၵ်ႉမႃးႁဵတ်းၵိၼ် ပေႃးၵၢင်ၼႂ်ၸဝ်ႉၵေႃႈ လုၵ်ႉမႃးႁဵတ်းၵိၼ် ၵူႈၼႂ်ၵူႈၼႂ်။ မိူဝ်ႈလဵဝ်ၼႆႉ ၵႂႃႇသူၼ်လႆႈၶႃႈဢႃႈ ၼႃႇ ၵႂႃႇသူၼ်လႆႈ ၵႂႃႇၸွမ်းလုၵ်ႈၸွမ်းလၢင်းၼႆႉ။ ပေႃးပိူၼ်ႈဝႃႈ မႄႈမႆႈႁၢင်ႈဢမ်ႇယူႇႁိူၼ်းၼႃႇၼႆ မႆႈၵေႃႉသူၼၼ်ႉၵႃႈ မၼ်းၵေႃႈႁဵတ်းၵၢၼ်ၸွမ်းပိူၼ်ႈလႆႈၶႃႈၼႃႇ။ ဢၼ်ၼႆႉလႆႈဝႃႈ ၽုင်းတၶူင်းၸဝ်ႈယႂ်ႇၵႄႈၼႃႇ။ ယဝ်ႉၵေႃႈ လုၵ်ႈဢွၼ်ႇၵေႃႉၶႃႈ လုၵ်ႈဢွၼ်ႇၵေႃႉၼႆႉ ႁူမၼ်းဢမ်ႇပေႃးလီၶႃႈ။ လုၵ်ႈဢွၼ်ႇၵေႃႉၼႆႉ ၵိူတ်ႇမႃးႁေၵေႃႈ ႁူဢမ်ႇလီ။ ဢၼ်ၼႆႉၵေႃႈ ပေႃႈမႄႈလုမ်းလႃးမႃးၼႆႉ လႆႈ 13 ပီယဝ်ႉၶႃႈၼႃႇ ႁူမၼ်းဢမ်ႇယိၼ်းလီ။ ပေႃးပိူၼ်ႈလၢတ်ႈၼႆ လႆႈၵႂႃႇႁွင်ႉလင်လင်ႁေ ၸင်ႇၵွႆႈယိၼ်းၶႃႈ။ ပဵၼ်လုၵ်ႈဢွၼ်ႇၼႆႉၼႃႇ ပဵၼ်လုၵ်ႈဢွၼ်ႇၵူၺ်း။ ယဝ်ႉၵေႃႈ လုၵ်ႈလၢင်းသမ်ႉ ၵိူတ်ႇမႃး ႁူၼႆႉ ဢမ်ႇယိၼ်းလီၶႃႈ။ ဢၼ်ၼႆႉၵေႃႈ လုင်းသြႃႇသမ်ႉဝႃႈ ပေႃးၼႆၵေႃႈ ဝူတ်ႈပေႃႈဝူတ်ႈမႄႈၵႃႈ ပေႃးလုၵ်ႈလၢင်းတႄႉ မၼ်းဢမ်ႇမီးဝူတ်ႈလူး။ လုၵ်ႈဢွၼ်ႇၼႆႉ ၵိူတ်ႇမႃး ၽိူၵ်ႇၸိုၼ်ႈၶၢဝ်သႂ် မိူၼ်ၼင်ႇၼမ်ႉသႂ်ၵူၺ်း။ ၵိူတ်ႇမႃးၼႆႉ မၼ်းဢမ်ႇမီးဢပျတ်ႈသင် မၼ်းဢမ်ႇမီးဝူတ်ႈသင် လွၼ်ႉလွၼ်ႉတႄႉ မၼ်းပဵၼ်ဝူတ်ႈပေႃႈမႄႈႁဵတ်းဝႆႉၵႃႈ။ ပေႃးၼၼ်ၵေႃႈ ပေႃးသြႃႇတေၸႂ်ႉသူလူႇလိၵ်ႈပိတၵၢတ်ႈသၢမ်ၵွင်ၼႆႉ ပေႃးသူလူႇတႅမ်ႈၸိုဝ်ႈပေႃႈသူ ဢၼ်ဢသၢၵ်ႈလႂ်ၵႃႈႁိုဝ် ဢဝ်လၢႆပပ်ႉ၊ မႄႈသမ်ႉ ၸိုဝ်ႈဝႃႈႁိုဝ် ဢသၢၵ်ႈလႂ်ၵႃႈႁိုဝ် ဢဝ်လၢႆပပ်ႉ၊ ႁႂ်ႈလိူဝ်ဢသၢၵ်ႈၼိုင်ႈပပ်ႉၼႃႇ တင်းတႃႇပေႃႈတႃႇမႄႈ။ ဢၼ်လုၵ်ႈဢွၼ်ႇတႄႉၵေႃႈ တိုၵ်ႉၵေႃႉလဵၵ်ႉဢေႃႈ၊ မၼ်းဢမ်ႇမီးယေႃး မၼ်းဢမ်ႇမီးယေႃးၵႃႇ မၼ်းဢမ်ႇမီးဝူတ်ႈ မၼ်းဢမ်ႇမီးဝဵၼ်းသင်လူး။ မၼ်းၵိူတ်ႇမႃးၼႆႉ မၼ်းဢမ်ႇမီးဝူတ်ႈမီးဝဵၼ်းသင် တိုၵ်ႉၶိုၼ်ႈဢသၢၵ်ႈ 13 ၵူၺ်း မၼ်းဢမ်ႇလႆႈမေႃဢဝ်တၢႆသင်လူး။ မၼ်းဢမ်ႇၸႂ်ႈဝူတ်ႈမၼ်း မၼ်းပဵၼ်ဝူတ်ႈပေႃႈမႄႈမၼ်းၼႃႇ။ ပေႃႈမႄႈႁဵတ်းႁႂ်ႈလုၵ်ႈလႆႈၶၢမ်ႇမႃးၼႆ ႁဝ်းၵေႃႈဝႃႈၼႆ။ ၶဝ်ၽူဝ်မေးၵေႃႈ ထွမ်ႇၵႂၢမ်းပေႃႈသြႃႇ၊ ပေႃႈသြႃႇၵေႃႈ တႅမ်ႈၸိုဝ်ႈၽူဝ်မၼ်းၼႃႇၼႃႇ၊ ၸိုဝ်ႈၽူဝ်မၼ်းႁေ ယဝ်ႉၵေႃႈ ဢသၢၵ်ႈလႂ်ၵႃႈႁိုဝ်ၼႆ ဢဝ်လိူဝ်ဢသၢၵ်ႈသွင်ပပ်ႉ၊ ယဝ်ႉၵေႃႈ ၸိုဝ်ႈမႄႈၶဝ် သမ်ႉထႅင်ႈႁင်းၵူၺ်း၊ မႄႈၶဝ်ၵေႃႈ သမ်ႉၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်ၼႆ သမ်ႉလိူဝ်ဢသၢၵ်ႈသွင်ပပ်ႉမိူၼ်ၵၼ်။ ပေႃႈသြႃႇၵေႃႈ ဢဝ်မွၵ်ႇယႃႈၶဝ်ႈတႅၵ်ႇ သႂ်ႇၼႂ်းပၢၼ်ႉငိုၼ်းပၢၼ်ႉၶမ်းႁေၵေႃႈ ဢၢပ်ႈပၼ်ၶဝ်။ ၶဝ်ၵေႃႈ ဢဝ်မိူဝ်းဝႆႉၵႃႈႁိူၼ်းၵေႃႈ ႁဵတ်းၼၼ်ၼႃႇ၊ သႂ်ႇၼႂ်းပၢၼ်ႉငိုၼ်းပၢၼ်ႉၶမ်းႁေ ဝႆႈၵူႈၶမ်ႈၵူႈၼႂ်ၶႃႈ။ ပေႃးတေၼွၼ်းၵေႃႈ ၵႂႃႇယုၵ်ႉပၢၼ်ႉမွၵ်ႇယႃႈၶဝ်ႈတႅၵ်ႇ ဢၼ်မီးလိၵ်ႈၼႂ်းၼၼ်ႉႁေ ဝႆႈႁေ တွင်ႈၵႂႃႇယွၼ်းႁေၼွၼ်း။ သမ်ႉၽူဝ်ၵေႃႈႁဵတ်းၼၼ် မေးၵေႃႈႁဵတ်းၼၼ် ဢဝ်ၼမ်ႉၼႆႉ ပေႃးတေၼွၼ်း သမ်ႉဢဝ်ၼမ်ႉၼိုင်ႈတဝ်ႈ မိူင်းထႆးၼႆႉ မၼ်းပဵၼ်တဝ်ႈ ပဵၼ်တဝ်ႈဢႃႈ ၼမ်ႉၶဝ်ၼႆႉ ဢဝ်ၼမ်ႉၼိုင်ႈတဝ်ႈ မႃးတမ်းဝႆႉတီႈၽိူၼ်လိၵ်ႈၼၼ်ႉ။ မေးၶဝ်သမ်ႉဢဝ်မႃးတဝ်ႈ ၽူဝ်ဢဝ်မႃးတဝ်ႈ မႃးတမ်းဝႆႉ ၵေႃႉတဝ်ႈတဝ်ႈ။ ပေႃးၵၢင်ၼႂ်မႃး ၶဝ်သမ်ႉဢဝ်ၼမ်ႉၼႆႉ ပၼ်လုၵ်ႈၶဝ်ၵိၼ်ၶိုၼ်းၶႃႈ။ ဢဝ်ပၼ်ၵိၼ်ပၼ်ဢၢပ်ႇၶႃႈ။ ၵေႃႈလုၵ်ႈၶဝ်ၼႆႉ ႁူၼူၵ်ႇၶႃႈၼႃႇ။ လုၵ်ႈၵႂႃႇႁူင်းႁဵၼ်းၵေႃႈ ပိူၼ်ႈလၢတ်ႈၵေႃႈဢမ်ႇယိၼ်းၶႃႈ။ မၼ်းတူၺ်းသူပ်းပိူၼ်ႈႁဵတ်းၵႄႈ ပေႃးပိူၼ်ႈလၢတ်ႈၼႆႉ တူၺ်းသူပ်းပိူၼ်ႈ။ မၼ်းပႂ်ႉတူၺ်းသူပ်းပိူၼ်ႈၼႆႉ ပိူၼ်ႈဝႃႈႁိုဝ်ၼႆ ပႂ်ႉတူၺ်းသူပ်းပိူၼ်ႈၵႄႈ။ ႁေၵေႃႈ ၶဝ်ၵေႃႈတုၵ်ႉၶၸႂ်ၼႃႇ တုၵ်ႉၶၸႂ်။ ၽႂ်လႆႈလူႇလႆႈတၢၼ်းယဝ်ႉ မိူဝ်ႈလဵဝ်ၼႆႉၼႃႇ လုၵ်ႈဢွၼ်ႇၵေႃႉၼၼ်ႉ ယိၼ်းမႃးၶႃႈ ႁူႉႁူၼႆႉ ယိၼ်းမႃးၶႃႈၼႃႇ။ ပႅၵ်ႇၸႃႉၶႃႈၼေႃႈ လႆႈဝႃႈ ပႅၵ်ႇၵေႃႈဢမ်ႇလႆႈဝႃႈ လႆႈဝႃႈ မီးဢၵျူဝ်း မီးၽွၼ်းလီတႄႉတႄႉၶႃႈၼေႃႈ။ ဢၼ်ႁူၼူၵ်ႇလုၵ်ႈဢွၼ်ႇၼၼ်ႉၼႃႇ ယူႇယူႇသမ်ႉ မိူဝ်ႈလဵဝ်ၼႆႉ ယိၼ်းၶႃႈ ပေႃးပိူၼ်ႈလၢတ်ႈၼႆၼႃႇ ပေႃးပိူၼ်ႈႁွင်ႉၸိုဝ်ႈၼႆ မၼ်းဝၢႆႇမႃးၵၼ်ယူႇၶႃႈ။ ယိၼ်းဢဝ်ႁႃႉၼႆ ယိၼ်းဢဝ်ၼႃႇ။ ၽၢႆႇလႂ်ယိၼ်းလီ ၽၢႆႇၶႂႃၼႆႉယိၼ်းလီၼႃႇ ၼႆဝႃႈ။ ပိူၼ်ႈဝႃႈ ႁူႉႁူဝႆႉ ၽၢႆႇလႂ်ယိၼ်းလီ ၽၢႆႇၶႂႃၼႆႉယိၼ်းလီၼႃႇ ၼႆဝႃႈ။ ၽၢႆႇသၢႆႉၼႆႉ ဢမ်ႇယိၼ်းလီႁႃႉ၊ ၽၢႆႇသၢႆႉၼႆႉ လူဝ်ႇႁွင်ႉႁႅင်းႁႅင်းၼႃႇ။ တႄႉဝႃႈ ယိၼ်းတင်းသွင်ၽၢႆႇဢႃႈ၊ တႄႉၽၢႆႇၶႂႃၼႆႉ လၢတ်ႈထၢင်ႇၵေႃႈယိၼ်းဢႃႈ၊ ပေႃးယူႇၽၢႆႇၶႂႃလၢတ်ႈတႄႉ ပေႃးၵႂႃႇၶဝ်ႈၽၢႆႇၶႂႃၼၼ်ႉတႄႉ ဝၢႆႇမႃးၵမ်းလဵဝ်ၼႆဝႃႇ၊ ၸႂ်ႉႁၢင်ႈၵေႃႈလႆႈၵူႈမဵဝ်း။ တႄႉပေႃးယူႇၽၢႆႇသၢႆႉ ပေႃးၼင်ႈလဵၼ်ႈ ၼင်ႈလဵၼ်ႈႁေ ပေႃးႁဝ်းလၢတ်ႈၽၢႆႇသၢႆႉတႄႉ လႆႈႁွင်ႉႁႅင်းႁႅင်း၊ ႁွင်ႉႁႅင်းၵေႃႈ တႄႉၵႆမႃး။ တႄႉဝႃႈ ၽၢႆႇသၢႆႉမၼ်းယိၼ်းလီဢႃႈ၊ ယိၼ်းၼႆႉ ပေႃးလၢတ်ႈႁႅင်းတႄႉ ယိၼ်းၼႆႉ ၼႆဝႃႇ။ ယိၼ်းတႄႉယိၼ်းဢႃႈ၊ ယိၼ်းတင်းသွင်ၽၢႆႇဢႃႈ ၼႆဝႃႇ။ တေႃႈလဵဝ်ၼႆႉ ၸႂ်ႉလႆႈဢေႃႈၶႃႈၼႃႇ၊ ၸႂ်ႉလႆႈၵူႈမဵဝ်း၊ ၸႂ်ႉႁၢင်ႈၵေႃႈ ၸႂ်ႉလႆႈၵူႈမဵဝ်းၼႃႇ။ ဢဝ်ၵႂႃႇထၢမ်တီႈႁူင်းႁဵၼ်းၶဝ်၊ တီႈႁူင်းႁဵၼ်းပိူၼ်ႈဝႃႈ ပေႃးဢဝ်မႃးၼႂ်းႁူင်းႁဵၼ်းၼႆႉ မၼ်းသွၼ်ၽိသဵတ်ႇဢမ်ႇလႆႈ၊ မၼ်းတေလႆႈသွၼ်ႁူမ်ႈၵၼ်တင်းမူတ်း။ ပေႃးသွၼ်ၵႂႃႇၼႆႉ ပေႃးမၼ်းဢမ်ႇလႆႈယိၼ်းၵေႃႈ သူၵေႃႈသဵင်ႈငိုၼ်းလၢႆလၢႆၵူၺ်း ၼႃႇ။ ၼၼ်ႉ ၶူးၶဝ်သမ်ႉဝႃႈၸိူင်ႉၼၼ်။ မၼ်းသမ်ႉၵေႃႉလဵၵ်ႉၼႃႇ ပိူၼ်ႈဢဝ်ၵႂႃႇတီႈ ဢၼ်ပိူၼ်ႈတူၺ်းႁူၼူၵ်ႇၼၼ်ႉ၊ မေႃ တွင်းလူဝ်ႇၽႃႇၼႆဝႃႇ၊ တွင်းလူဝ်ႇၽႃႇ တွင်းလူဝ်ႇႁႅင်းၼႆႉ။ မေႃၶဝ်ဝႃႈ ဢမ်ႇလူဝ်ႇၽႃႇ ဢမ်ႇလူဝ်ႇၽႃႇ ဢမ်ႇလူဝ်ႇၽႃႇၵေႃႈ တွၼ်ႈၵေႃႈၼႆႉ ပေႃးၶႂ်ႈသႂ်ႇၶိူင်ႈၵေႃႈ သႂ်ႇၶိူင်ႈဢဝ်ၼႆဝႃႇ။ သႂ်ႇၶိူင်ႈၼႆႉသမ်ႉ 15,000 ၶႃႈဢႃႈၼႃႇ၊ 15,000။ ပေႃႈမႄႈသမ်ႉဝႃႈ ဢူဝ်း ပဵၼ် 15,000 ၵမ်းလဵဝ်ၼႆဝႃႇ။ ပေႃႈမႄႈပဵၼ်ၵူၼ်းႁဵတ်းၵၢၼ်ၼႆႉၼႃႇ။ ပေႃးၼၼ်ၵေႃႈ ဝႆႉၸိူင်ႉၼႆၵွၼ်ႇၼႃႇ၊ ႁဝ်းတေၸၢမ်းတူၺ်းၵွၼ်ႇ။ လႄႈ ၶဝ်ၵေႃႈ ဢဝ်လိၵ်ႈပိတၵၢတ်ႈသၢမ်ၵွင်ၼႆႉ ႁဵတ်းၸိူင်ႉလုင်းသြႃႇၼႆႉဝႃႈတီႈ။ မိူဝ်ႈလဵဝ်ၼႆႉ မႄႈၶဝ်သမ်ႉ ဢၢပ်ႇၼမ်ႉၵၢင်ၼႂ်ပၼ်ႁႃႉ၊ ဢၢပ်ႇၼမ်ႉၵၢင်ၼႂ်ပၼ်။ ပေႃးတိုၼ်ႇမႃးၼႆႉ ဢဝ်ၼမ်ႉဢၼ်တီႈလိၵ်ႈၼႆႉ လိၵ်ႈဢၼ်လႆႈလူႇတၢၼ်းဝႆႉ မိူဝ်ႈၵၢင်ၶိုၼ်းၼိုင်ႈတဝ်ႈၼၼ်ႉ ဢဝ်သႂ်ႇၼႂ်းၼမ်ႉႁေၵေႃႈ ႁဵတ်းၼမ်ႉဢုၼ်ႇႁေ ဢၢပ်ႇပၼ် ပူၼ်ႈသူပ်းပူၼ်ႈပၢၵ်ႇ လၢင်ႉၼႃႈလၢင်ႉတႃ ဢဝ်ယွတ်ႇတႃႇၼႂ်းႁူႁူႁေ ဢဝ်ၶိုၼ်းထွၵ်ႇၶိုၼ်း လၢင်ႉပၼ်ႁူၶိုၼ်းႁေၼႆႉ။ မိူဝ်ႈႁဵတ်းၼၼ်မႃး မႄႈၵေႃႈ မႄႈႁၵ်ႉၼႃႇ ပဵၼ်လုၵ်ႈၵေႃႉထီႉၼိုင်ႈ လုၵ်ႈငဝ်ႈၶဝ်ၼႃႇၼေႃႈ။ ႁေၵေႃႈ ယိၼ်းမႃးၶိုၼ်းၶႃႈ။ တေႃႈလဵဝ်ၼႆႉ ယိၼ်းမႃးၶိုၼ်းၼေႃႈ။ ဢုပ်ႇလႆႈ လၢတ်ႈတေႃႇလႆႈဢေႃႈၶႃႈ တေႃႈလဵဝ်ၼႆႉၼႃႇ။ တေႃႈလဵဝ်ၼႆႉ ဢသၢၵ်ႈလႆႈ 14 ဢႃႉၼႃႇ၊ မိူဝ်ႈမႃးတၢၼ်းၼႆႉ လႆႈ 13၊ ၶဝ်ႈတၢင်းပီပၢႆဢႃႉၼႃႇ၊ ၶဝ်ႈတၢင်းပီ ပီၵေႃႈ လႆႈဝႃႈ ယိၼ်းမႃးၶိုၼ်းဢႃႉ၊ လီဢၢမ်းဢႃႉ။ လိၵ်ႈပိတၵၢတ်ႈသၢမ်ၵွင်ၼႆႉ ပဵၼ်ဝူတ်ႈပဵၼ်ဝဵၼ်းၼႃႇ၊ ပေႃးမၼ်းဢမ်ႇၸႂ်ႈယေႃးၵႃႇတႄႉ ပေႃးပဵၼ်ဝူတ်ႈပဵၼ်ဝဵၼ်းတႄႉ ႁၢႆတိၵ်းတိၵ်းၼႃႇ၊ ပေႃးပဵၼ်ဝူတ်ႈပဵၼ်ဝဵၼ်းၼႃႇ။ ၵူၼ်းၼႆႉ မီးဝူတ်ႈမီးဝဵၼ်းၼႃႇ၊ ဝူတ်ႈပေႃႈႁဵတ်းဝႆႉ ဝူတ်ႈမႄႈႁဵတ်းဝႆႉ လုၵ်ႈသမ်ႉလႆႈၶၢမ်ႇၼၼ်ႉၼႃႇ။ လုၵ်ႈဢွၼ်ႇၼႆႉ ၵိူတ်ႇမႃးၸမ်မၼ်း ပေႃးလုၵ်ႈဢွၼ်ႇၵိူတ်ႇမႃး ဢမ်ႇမိူၼ်ပိူၼ်ႈၼႆ ပွင်ႇဝႃႈ ပေႃႈမႄႈမၼ်းႁဵတ်းဝူတ်ႈဝႆႉၼၼ်ႉၶႃႈၼႃႇ။ ပေႃႈသြႃႇၵေႃႈဝႃႈၼၼ်။ ႁေၵေႃႈ ဢဝ်လိၵ်ႈပိတၵၢတ်ႈသၢမ်ၵွင်ၼႆႉ မိူဝ်းၵူဝ်းၵႆႇၼႃႇ ၶဝ်ၵေႃႈလႆႈဝႃႈ ၸူမ်းၼႃႇၶႃႈ တေႃႈလဵဝ်တႄႉ လၢတ်ႈတေႃႇလႆႈၶႃႈ လၢတ်ႈတေႃႇလႆႈ။ မၼ်းၵေႃႈ ၵႂႃႇၸၢင်ႈပိူၼ်ႈမႃးသွၼ်ၵႃႈႁိူၼ်းႁႃႉ လိၵ်ႈၼႆႉ ၵႂႃႇၸၢင်ႈပိူၼ်ႈမႃးသွၼ်ပၼ်ၼေႃႈ ႁႂ်ႈလႆႈမေႃလိၵ်ႈ မေႃတႅမ်ႈ မေႃႁေႃးၼႆၶႃႈၼႃႇ။ ၵေႃႈ ၵႂႃႇၸၢင်ႈမႃးၶူး ႁႂ်ႈမႃးသွၼ်ပၼ်လုၵ်ႈၶဝ် တေႃႈလဵဝ်လႆႈသွၼ်ပၼ်ဢဝ်ၶႃႈၼႃႇ။ လုၵ်ႈၵေႃႈ မေႃတႅမ်ႈဢႃႉ မေႃႁေႃးဢႃႉၼႃႇ လိၵ်ႈထႆးၼႆႉၼႃႇ မေႃတႅမ်ႈမေႃႁေႃး လႆႈဝႃႈ လိၵ်ႈဢၼ်ဝႃႈၼၼ်ႉ ဢမ်ႇယုမ်ႇၵေႃႈ တေလႆႈယုမ်ႇဢႃႉၼေႃႈ။ ပေႃးဝႃႈႁဝ်းဝႃႈပဵၼ်ဝူတ်ႈၶဝ်ၼႆတႄႉ ပေႃးလႆႈလူႇတႄႉ ပႄႉၵႂႃႇၼႃႇ။ ၵေႃႈ လိၵ်ႈပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇယႂ်ႇၼႃႇၼႃႇ။ ပေႃးႁဝ်းလႆႈလူႇလႆႈတၢၼ်းၼႆႉ ၵုသူဝ်ႇယႂ်ႇၼႃႇ။ ယဝ်ႉႁဝ်း ပေႃးႁဝ်းမေႃႁေႃးၼႆၵေႃႈ ႁေႃး ဢဝ်ႁေႃးဝႆႈၽြႃးၶႃႈ ဢမ်ႇယၢဝ်းၶႃႈ။ ဢၼ်မိူၼ်ၸိူင်ႉမိူဝ်ႈၵႆႈၼၼ်ႉၼႃႇ ဢၼ်ၸဝ်ႈသြႃႇၶဝ်ႁေႃးၼၼ်ႉၼႃႇ ဢမ်ႇယၢဝ်း။ ၵမ်းဢွၼ်ႇၵေႃႈယဝ်ႉ မၼ်းဢမ်ႇၸႂ်ႈႁေႃးယၢဝ်းၶႃႈလူးၼႃႇ။ မီး 27 ၶေႃႈၵူၺ်းၼႃႇ၊ မီး 27 ၶေႃႈ 27 ၵမ်းၵူၺ်းၼႃႇ၊ မီး 27 ၵမ်းၵူၺ်း။ မၼ်းပဵၼ်ၵႃႇထႃႇ ပဵၼ်ပႅၵ်ႇ ပဵၼ်ပႅၵ်ႇၼႆႉၼႃႇ၊ ပဵၼ်တွၼ်ႈ ပဵၼ်တွၼ်ႈၼႃႇ 27 တွၼ်ႈ။ ဢဝ်မႃးဢၼ်ယေႃးၵူၺ်းၶႃႈၼႃႇၼေႃႈ၊ ဢၼ်ၵႅပ်ႈၵူၺ်းၶႃႈ တီႈၵႅပ်ႈၵူၺ်း။ မၼ်းပဵၼ် ပေႃးဢဝ်တင်းမူတ်းၼႆႉ ပိူၼ်ႈႁွင်ႉဝႃႈ 84,000 ၵျၢမ်းဝႃႈ။ ဢၽိထမ်ႇမႃႇ ၸဵတ်းၵျၢမ်း၊ သုၵ်ႈသၢမ်ၵျၢမ်း၊ ဝိၼႄးႁႃႈၵျၢမ်း၊ ဢၽိထမ်ႇမႃႇ ၸဵတ်းၵျၢမ်း။ ဢၼ်ၼၼ်ႉ ပေႃးပိၼ်ႇဢၼၵ်ႈဢွၵ်ႇမႃး ပေႃးဝႃႈပိၼ်ႇ ႁႂ်ႈႁူႉတီႈပွင်ႇ ဢထိပ်ႉပႄႇမၼ်းၼႃႇ မၼ်းတေမီးၵႂႃႇ သုၵ်ႈသၢမ်ၵျၢမ်း၊ ဝိၼႄးႁႃႈၵျၢမ်း၊ ဢၽိထမ်ႇမႃႇ ၸဵတ်းၵျၢမ်း ၼႆဝႃႈ။ မၼ်းပဵၼ် 84,000 ၵျၢမ်းၵႂႃႇ ပေႃးပိၼ်ႇၼႃႇ။ ၵူၺ်းၵႃႈ ပေႃးႁဝ်းမႃးႁေႃးၼႆႉ ဢၼ်ၵႅပ်ႈၵႅပ်ႈမၼ်း တီႈၸူႉမၼ်းၼႆႉ လွၼ်ႉမွၼ်းမၼ်း ႁူဝ်ၸႂ်မၼ်းၼႆႉ မၼ်းတေမီးယူႇ 27 တွၼ်ႈၶႃႈၼေႃႈ၊ 27 တွၼ်ႈၼႃႇ၊ 27 ပႅၵ်ႇၼၼ်ႉၶႃႈ၊ 27 တွၼ်ႈၼႆၶႃႈ။ ၵႂၢမ်းတႆးႁဝ်း ပဵၼ်တွၼ်ႈ ပဵၼ်တွၼ်ႈ။ မၼ်းၵေႃႈဢမ်ႇယၢဝ်း ႁေႃးၵမ်းၵေႃႈယၢဝ်းၶႃႈၼေႃႈ၊ ၼင်ႈႁေႃးၵမ်းၼိုင်ႈၵူၺ်း။ ပေႃးတေႁေႃးၼႆၵေႃႈ ယုၵ်ႉတၢင်ႇႁူဝ်ႁေ၊ ပေႃးယုၵ်ႉတၢင်ႇႁူဝ် ဢဝ်မွၵ်ႇႁေ ၶဝ်ႈတႅၵ်ႇႁေ မႃးသႂ်ႇၼႂ်းပၢၼ်ႉ၊ ႁႂ်ႈဢဝ်ပပ်ႉၼႆႉ ဝၢင်းႁႂ်ႈၼႂ်းပၢၼ်ႉႁေၵေႃႈဝႃႈ ဢေႃႈ ၶႃႈတၵႃႇႁဝ်း ၶဝ်ၸိုဝ်ႈဝႃႈ လုင်းမိူင်းလီ ၶႃႈတၵႃႇ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ လုင်းမိူင်းလီ။ ယွၼ်းဢၶႂၢင်ႉၶႃႈ။ ၶႃႈတၵႃႇ ၽြႃးပဵၼ်ၸဝ်ႈ ၼႃႇမၸိုဝ်ႈသဵင် ႁွင်ႉဝႃႈ လုင်းမိူင်းလီ ယွၼ်းလွတ်ႈၵႃႇထႃႇ ပိတၵၢတ်ႈသၢမ်ၵွင် ယွၼ်းဢဝ်ဝႆႈလူႇတၢၼ်း ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈၶႃႈ။ ယွၼ်းဢၶႂၢင်ႉၶႃႈ ယွၼ်းလႆႈဝႆႈလႆႈသႃ ပိုင်ႈဢိင်ၵိူဝ်းလီ ႁႂ်ႈလႆႈႁၼ်ၽွၼ်းလီ ႁႂ်ႈလႆႈႁပ်ႉဢၵျူဝ်း ပတ်ႉၸုပၼ်ႇယၢမ်းလဵဝ်သေၵမ်းၶႃႈ။ သႃႇထု သႃႇထု သႃႇထု။ ပေႃးဝႃႈၸိူင်ႉၼၼ်ၵေႃႈ လွတ်ႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယဝ်ႉၵေႃႈ လွတ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆ။ ပေႃးလွတ်ႈယဝ်ႉၵေႃႈ ႁဝ်းၵေႃႈ ဝႃႈၵႃႇထႃႇၵႂႃႇၵမ်းလဵဝ်။ ၵႃႇထႃႇၵေႃႈ ဝႃႈငၢႆႈၶႃႈ မိူၼ်မိူဝ်ႈၵႆႈၶႃႈၼေႃႈ။ ၶႃႈတေဢၢၼ်ႇသဵင်ၶႃႈ တွၼ်ႈၼိုင်ႈၶႃႈ။ ဢိတိပိ သေႃး ၽၵဝႃႇ ဢရႁင်ႇ ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သုၶတေႃး ဝၸသေႃး ၽၵဝႃႇ။ ဢိတိပိ သေႃး လေႃးၵဝိတူႇ လေႃးၵဝိတူႇ ဝၸသေႃး ၽၵဝႃႇ။ ၼႆႉၶႃႈ တွၼ်ႈထီႉၼိုင်ႈၶႃႈၼေႃႈ။ တွၼ်ႈထီႉၼိုင်ႈ ဢၢၼ်ႇႁႂ်ႈသၢမ်တွၼ်ႈၼေႃႈ။ ပေႃႈမႄႈပီႈၼွင်ႉၶဝ်တေလႆႈဝႃႈ ဢၢၼ်ႇယၢပ်ႇၼႃႇယူဝ်ႉ ၵႂၢမ်းပႃႇလိၼႆႉ မၼ်းယၢပ်ႇၶႃႈ ငၢႆႈငၢႆႈၵူၺ်းၶႃႈ။ ပေႃးမိူဝ်ႈမႂ်ႇတႄႉ မၼ်းၶတ်းလိၼ်ႉဢိတ်းဢိတ်းၵေႃႈ ၽိုၵ်းတိၵ်းတိၵ်း ၽိုၵ်းတိၵ်းတိၵ်း ၵေႃႈတေငၢႆႈမႃးၶႃႈၼႃႇ။ တွၼ်ႈထီႉသွင်ၶႃႈ။ ဢရႁၼ်ႇတင်ႇ သရၼင်ႇ ၵၸ်ႉသႃႇမိ။ ဢရႁၼ်ႇတင်ႇ သိရသႃ ၼမႃႇမိ။ သမ်ႇမႃႇသမ်ႇပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ သမ်ႇမႃႇသမ်ႇပုတ်ႉထင်ႇ သိရသႃ ၼမႃႇမိ။ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သရၼင်ႇ ၵၸ်ႉသႃႇမိ။ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သိရသႃ ၼမႃႇမိ။ သုၶတင်ႇ သရၼင်ႇ ၵၸ်ႉသႃႇမိ။ သုၶတင်ႇ သိရသႃ ၼမႃႇမိ။ လေႃးၵဝိထင်ႇ သရၼင်ႇ ၵၸ်ႉသႃႇမိ။ လေႃးၵဝိထင်ႇ သရၼင်ႇ ၵၸ်ႉသႃႇမိ။ ၼႆႉ တွၼ်ႈထီႉသွင်ၶႃႈ။ ၵႃႈၼႆႉ ဢၢၼ်ႇတွၼ်ႈထီႉသၢမ်။ ဢိတိပိ သေႃး ၽၵဝႃႇ ဢၼုတ်ႉတရေႃး ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ ပုရိသထမ်ႇမသႃႇရထိ ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ သတ်ႉထႃႇ တေႇဝမၼုသ်ႉသႃၼင်ႇ ဝၸသေႃး ၽၵဝႃႇ။ ဢိတိပိ သေႃး ၽၵဝႃႇ ပုတ်ႉထေႃး ဝၸသေႃး ၽၵဝႃႇ။ ဝႃႈၸိူင်ႉၼႆၵူၺ်းၶႃႈ။ ၼႂ်းတွၼ်ႈထီႉသၢမ် ငၢႆႈငၢႆႈၵူၺ်းၶႃႈ။ ဢေႃႈ ၼႆႉပဵၼ်ပပ်ႉလိၵ်ႈ ပိတၵၢတ်ႈသၢမ်ၵွင် လူႇတၢၼ်းယဝ်ႉၵေႃႈ လႆႈယူႇလီၵိၼ်ဝၢၼ်ၶႃႈ။ ပေႃးၽႂ်ယူႇဢမ်ႇလီ ႁႂ်ႈလႆႈလူႇတၢၼ်း ၵေႃႈတေလႆႈယူႇလီၵိၼ်ဝၢၼ်ၼႃႇ။ ပေႃးၽႂ်ပဵၼ်ယေႃးၵႃႇ ပေႃးလႆႈလူႇတၢၼ်း ယေႃးၵႃႇၵေႃႈႁၢႆၼႃႇ။ ယေႃးၵႃႇႁၢႆ ဢၼ်ဝႃႈၼၼ်ႉ ယေႃးၵႃႇ သင်ဝႃႈပဵၼ်ဝူတ်ႈပဵၼ်ဝဵၼ်းၶႃႈၼေႃႈ၊ သင်ဝႃႈမီးဝူတ်ႈမီးဝဵၼ်း ၵူၼ်းမီးဝူတ်ႈမီးဝဵၼ်းၼႆႉ လူႇတၢၼ်းၶႃႈ။ ပေႇဝူတ်ႈပေႇဝဵၼ်းႁိုဝ် ဢမ်ႇၼၼ်ၵေႃႈ တၶူဝ်းၸဝ်ႈပၼ်ႁိုဝ် ဢမ်ႇႁူႉ မၼ်းၵေႃႈၶႅၼ်းၵႂႃႇၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ၶႃႈၵေႃႈဝႃႈ ဢဝ်တူဝ်ထူပ်းမႃးလၢတ်ႈၼႄဝႃႈ လိၵ်ႈဢၼ်ၼႆႉ ႁေႃးတင်းမူတ်းၶႃႈၼႃႇ၊ ပေႃးလႆႈမိူဝ်းႁေႃးတင်းမူတ်းဢႃႉ ႁေႃးႁႂ်ႈသုတ်းပပ်ႉဢႃႉ။ ၶႃႈႁဝ်းပိၼ်ႇဝႆႉပၼ် ဢထိပ်ႉပႄႇဢႃႉဝႃႈ၊ ဢထိပ်ႉပႄႇၵေႃႈ ႁူႉၵူႈတူဝ်၊ ဢထိပ်ႉပႄႇပႃႇလိၼႆႉ ဝႃႈႁိုဝ်ၼႆ လၢတ်ႈၵႂၢမ်းတႆးဝႆႉၵမ်းလဵဝ်ၶႃႈ။ ပေႃးဝႆႈၼႆ ဝႆႈၸွမ်းၵၼ်ၼႃႇ၊ ပေႃးဝႆႈပႃႇလိၵေႃႈ ဝႆႈၵႂၢမ်းတႆး၊ ပေႃးႁဝ်းလွတ်ႈၵႃႇထႃႇ ပေႃးႁဝ်းႁူႉတီႈပွင်ႇၼႆ မၼ်းႁၼ်ဢၵျူဝ်းၶႃႈဢေႃႈ။ ၵႃႇထႃႇပုၵ်ႈလႂ်ၵေႃႈယဝ်ႉ ဢၼ်ႁဝ်းဢဝ်မႃးႁေႃးၼၼ်ႉ ႁဝ်းလႆႈႁူႉဢထိပ်ႉပႄႇမၼ်း ႁူႉတီႈပွင်ႇမၼ်း၊ ႁဝ်းၵေႃႈဢဝ်ဢထိပ်ႉပႄႇမၼ်း ဢဝ်တီႈပွင်ႇမၼ်း ဝႆႈၽြႃးၸွမ်းၵမ်းလဵဝ်ၼႃႇ။ ၶုပ်ႉၵွမ်ႈၼွမ်းဝႆႈ ၽြႃးပဵၼ်ၸဝ်ႈတီႈၶႃႈဢေႃႈ ၼႆၼၼ်ႉၼႃႇ ဢထိပ်ႉပႄႇၼႃႇ။ ၶုပ်ႉၵွမ်ႈၼွမ်းဝႆႈ ပိုင်ႈဢိင်ၵိူဝ်းလီ တြႃးတေႃႇၸဝ်ႈတီႈၶႃႈဢေႃႈ။ ၶုပ်ႉၵွမ်ႈၼွမ်းဝႆႈ သင်ႇၶႃႇတေႃႇၸဝ်ႈ ပဵၼ်တီႈပိုင်ႈဢိင်ၵိူဝ်းလီတီႈၶႃႈဢေႃႈ။ ၵႂၢမ်းတႆးတေဝႃႈၼၼ်၊ ၵႂၢမ်းပႃႇလိသမ်ႉတေဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႃႇ။ ႁဝ်းၶႃႈ ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈၼႆႉ ယုၵ်ႉတၢင်ႇၶီႈမွမ်ႈၸွမ်ႁူဝ် ဝႆႈသႃ ပိုင်ႈဢိင်ၵိူဝ်းလီတီႈၶႃႈဢေႃႈ ၼႃႇ။ ပေႃးၵႂၢမ်းတႆးႁဝ်း ၶႃႈပိၼ်ႇဝႆႉယဝ်ႉဝႃႈ ပိၼ်ႇဝႆႉ ၶႃႈၵေႃႈၸၢင်ႈ မုၼ်ၸၢင်းၶဝ်ပိၼ်ႇ မုၼ်ၸဝ်ႈၶဝ်ပိၼ်ႇ ဢၼ်ပိူၼ်ႈႁူႉတႄႉတႄႉ ဢၼ်ပိူၼ်ႈပေႉတႄႉတႄႉၼၼ်ႉ ပိူၼ်ႈပေႉပႃႇလိ ပိူၼ်ႈႁူႉပႃႇလိလီလီငၢမ်းငၢမ်း ပိူၼ်ႈၵေႃႈပိၼ်ႇပၼ်ႁဝ်းၶႃႈၼႃႇ ပိၼ်ႇပၼ်ႁဝ်းၶႃႈ ႁဝ်းၶႃႈၵေႃႈလႆႈ ႁူမ်ႁူမ်ၸူမ်းၸူမ်း ယိၼ်းလီယိၼ်းၸူမ်း ၶွပ်ႈၸႂ်တႄႉတႄႉဝႃႈဝႃႈ တီႈမုၼ်ၸဝ်ႈမုၼ်ၸၢင်းၶဝ်ၵေႃႈပိၼ်ႇပၼ်ႁဝ်း ႁဝ်းၵေႃႈဢဝ်မႃးႁဵတ်းပဵၼ်ပပ်ႉ ႁဝ်းၵေႃႈ ႁႂ်ႈလႆႈဢဝ်ပၼ်ပေႃႈမႄႈပီႈၼွင်ႉႁဝ်းၵူဝ်းၵႆႇၼေႃႈ။ ပိူၼ်ႈၼႂ်းမိူင်းတႆးႁဝ်းၼႆႉ မီးတီႈပၢင်လူင်ၼႃႇ၊ ပိူၼ်ႈၼႂ်းမိူင်းတႆးႁဝ်း မီးတီႈပၢင်လူင် ဢၼ်ဝၢင်းၶၢႆဝႆႉတႃႇသေႇၼႃႇ၊ လူဝ်ႇမိူဝ်ႈလႂ်ၵေႃႈ မႃးဢဝ်လႆႈၶႃႈ ယူႇတီႈပၢင်လူင်။ ပေႃးဢၼ်ပီႈၼွင်ႉ တင်ႈၸႂ်သင်ႇမႃး ၶႃႈၵေႃႈသူင်ႇမိူင်းသူႈၼႃႇ၊ မိူင်းသူႈၼႆႉ ၵေႃႉလဵဝ် ဢဝ် 200 ၶႃႈ။ မၼ်းဝႃႈ ၶႃႈတေဢဝ်မႃးပၼ်လုၵ်ႈလၢင်းၶႃႈ လုၵ်ႈလၢၼ်ၶႃႈ ပီႈၼွင်ႉၶႃႈၼႃႇ၊ ၵႆႉပဵၼ်ယေႃးၵႃႇၼႃႇၶႃႈ ပဵၼ်မဵဝ်း ပဵၼ်မဵဝ်းၶႃႈ ၼႆဝႃႈ ၶဝ်ၸဝ်ႈဢဝ်မိူဝ်း။ မိူဝ်ႈပူၼ်ႉမႃး 2 ပီ ၶဝ်ၵေႃႈမႃးမိူဝ်းပွၵ်ႈဢႃႈ မိူင်းသူႈၼႆႉ၊ မိူင်းသူႈၼႆႉ မိူဝ်းလၢႆပၢတ်ႈၼႃႇၶႃႈၼႃႇ၊ လၢႆပၢတ်ႈၼႃႇဝႃႈ မိူဝ်းၼမ်ဢႃႈ မိူင်းသူႈၼႆႉ လၢႆပၢၵ်ႇဢႃႈၼႃႇ။ ၶဝ်မႃးဢဝ်တိၵ်းတိၵ်းၶႃႈ။ ပေႃးဝႃႈလုၵ်ႈၶဝ်ၼႆႉ ႁဵတ်းၵၢၼ်မိူင်းထႆးၶႃႈ၊ လုၵ်ႈၶဝ်ၼႆႉ ႁဵတ်းၵၢၼ်တီႈမိူင်းထႆးၼႆႉ ဢၼ်ပေႃႈမႄႈၶဝ်သမ်ႉ မီးတီႈမိူင်းသူႈႁေၵေႃႈ ၶဝ်ၵေႃႈဝႃႈ မႃးသိုဝ်ႉ 200၊ ပေႃးသိုဝ်ႉ ၶဝ်ၵေႃႈသူင်ႇမိူဝ်းႁွတ်ႈတီႈမိူင်းသူႈၵမ်းလဵဝ်ၶႃႈ။ သူင်ႇမိူဝ်းၸွမ်းၵႃးလႅင်းၶႃႈၼႃႇ၊ ၵႃးလႅင်းၼႆႉ မိူဝ်းထိုင်ၵိၵ်ႉၵႃး၊ ပေႃးထိုင်ၵိၵ်ႉၵႃး ၶဝ်ၵေႃႈဝႃႈ မိူဝ်းသိုပ်ႇၽူင်းႁႃၵၼ်ဝႃႈ မႃးႁပ်ႉပပ်ႉလိၵ်ႈသူလႄႈ လုၵ်ႈသူသူင်ႇမႃးဝႃႈၼႆ။ မိူင်းသူႈၼႆႉထိုင် မၼ်းတလေးၵေႃႈထိုင်ၼႃႇ၊ မၼ်းတလေးၵေႃႈထိုင် မၼ်းတလေးၵေႃႈၼမ်ဢႃႈ၊ မၼ်းတလေးၵေႃႈၼမ်ဢႃႈ။ ၸဝ်ႈၶွင်ၶူဝ်း ၸဝ်ႈၶွင်လၢၼ်ႉၶူဝ်း ဢၼ်တီႈမၼ်းတလေးၼႃႇ ၶဝ်ၵေႃႈသိုဝ်ႉၼမ်ၶႃႈဢေႃႈ။ ယဝ်ႉၵေႃႈ ၶဝ်ဢဝ်မိူဝ်းၸႅၵ်ႇပီႈၼွင်ႉၶဝ်ႁေ ဢဝ်လူႇတၢၼ်းၼႂ်းၼႃႈႁိူၼ်းၶဝ်ႁေၼႆႉ လႆႈသူင်ႇတႄႉ ၸိူဝ်းလႆႈသူင်ႇမႃးတႄႉ ၸိူင်ႉဝႃႈၼႆၶႃႈၼေႃႈ။ ယဝ်ႉၵေႃႈ ယၢင်ႇတႆးၼွင်ဢႃႈ တႆးၼွင် တႆးၼွင် ဢၼ်တီႈယူႇတိူင်းၸၵႅင်းၼႃႇ ဢၼ်ၶဝ်ၵေႃႈမႃးဢဝ်ၶႃႈ။ ၶဝ်လၢတ်ႈဝႃႈ ႁဝ်းၶႃႈယူႇ ႁဝ်းၶႃႈၵႂႃႇဝႆႈၽြႃး ဢီႈသင်ၵေႃႈ ၵွင်းမူးပီႈၼွင်ႉဝႃႈ ယူႇၼႂ်းမိူင်းၸၵႅင်းၼႃႇ။ ႁဝ်းယူႇၸမ်ၸမ်ၼၼ်ႉၼေႃႈ လုင်းသြႃႇၼႆဝႃႈ ယူႇၸမ်ၸမ်ၵွင်းမူးပီႈၼွင်ႉ မီးၵွင်းမူးပီႈၼွင်ႉၼႆဝႃႈ တီႈမိူင်းၸၵႅင်းၼႆႉၼႃႇ။ ၶဝ်ယူႇၸမ်ၼၼ်ႉ ၶဝ်မႃးမိူဝ်း ဢၼ်ၼႆႉၵေႃႈ ဢဝ်မိူဝ်း 200 ၶႃႈ ဢဝ်မိူဝ်း လုင်းသြႃႇဝႃႈ ပေႃးသူလႆႈမိူဝ်းၼႆ သူလူဝ်ႇမိူဝ်းႁေႃးၵူႈဝၼ်းၵူႈဝၼ်းၼႆႉ၊ ပေႃးသူႁေႃးၵူႈဝၼ်းၵူႈဝၼ်းၼႆ သူႁၼ်ဢၵျူဝ်းယႂ်ႇလူင်ဢႃႈ ဝႃႈၼႆၶႃႈၼႃႇ။ ဢၼ်ၼႆႉ ၸၵႅင်းၵေႃႈဢဝ် တွင်ႇၵျီးၵေႃႈဢဝ် မၼ်းတလေးၵေႃႈဢဝ်ၼႃႇ။ ယဝ်ႉၵေႃႈ ပေႃးဝႃႈၵေႃႉလႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးတီႈၶႃႈႁဝ်းၼႃႇ။ ဢၼ်ပဵၼ်ၶွင်လီ ၵႃႈၵေႃႈမၼ်းၵႃႈ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ႁႂ်ႈသူၸဝ်ႈယူႇလီၵိၼ်ဝၢၼ်။ ပေႃးယူႇလီၵေႃႈလႆႈႁဵတ်းၵၢၼ် ပေႃးမီးၵၢၼ်ၵေႃႈမီးငိုၼ်းၼေႃႈ။ ဢၼ်ၽွၼ်းလီၵေႃႈလႆႈယူႇလီၵိၼ်ဝၢၼ်ၼၼ်ႉၼႃႇၶႃႈၼေႃႈ။ ပေႃးပဵၼ်ယေႃးၵႃႇၼႆၵေႃႈႁၢႆ သင်ဝႃႈပဵၼ်ၵေႃႈႁၢႆ ပေႃးဢမ်ႇပႆႇပဵၼ်ၼႆၵေႃႈ ႁဝ်းၵေႃႈလူႇဝႆႉ ၵေႃႉပပ်ႉၵေႃႉပပ်ႉၼႃႇ။ ၵူၺ်းၵႃႈ ပေႃးၵူၼ်းပဵၼ်ယေႃးၵႃႇႁဝ်းတႄႉ တေလႆႈလူႇဢသၢၵ်ႈၸေႈၶႃႈ။ ဢသၢၵ်ႈလႆႈၵႃႈႁိုဝ် လူႇလိူဝ်ၼိုင်ႈပပ်ႉသွင်ပပ်ႉၽႄႈၼႆႉ တႅမ်ႈၸိုဝ်ႈသႂ်ႇႁေ ပေႃးဢဝ်မိူဝ်းႁွတ်ႈႁိူၼ်းယဝ်ႉၵေႃႈ ဢဝ်မွၵ်ႇႁေ ၶဝ်ႈတႅၵ်ႇႁေ သႂ်ႇၼႂ်းပၢၼ်ႉႁေၵေႃႈ ဝႆႈဢဝ်သူးတွင်းဢဝ်ၼႃႇ။ ယဝ်ႉၵေႃႈ ပေႃးႁဵတ်းၸိူင်ႉၶဝ်တီႈၼႆႈၵေႃႈ ဢဝ်ၼမ်ႉလူႇဝႆႉ ပေႃးၵၢင်ၶိုၼ်းၼႆႉ ဢဝ်ၼမ်ႉလူႇဝႆႉ ပေႃးၵၢင်ၼႂ် ဢဝ်လုၵ်ႉ ဢဝ်ၵိၼ် ဢဝ်ဢၢပ်ႇ ဢဝ်လၢင်ႉၼႃႈ လၢင်ႉတူဝ် လၢင်ႉၵွၵ်းႁူဝ်လူင်းၼႃႇ။ ပဵၼ်ၼမ်ႉမုၼ်းၼၼ်ႉၼႃႇၼေႃႈ။ ယွၼ်ႉႁႂ်ႈပဵၼ်ၼမ်ႉမုၼ်း။ ဢၼ်ၼႆႉၵေႃႈ ပဵၼ်လွင်ႈလိၵ်ႈပိတၵၢတ်ႈသၢမ်ၵွင် ဢၵျူဝ်းယႂ်ႇၼႃႇ။ ပေႃးၽႂ်လႆႈလူႇတၢၼ်း လႆႈပဵၼ်ၶုၼ်သိၵျႃး ၼႆဝႃႈ ၸဝ်ႈသြႃႇဝႃႈ။ ယဝ်ႉၵေႃႈ ၵုသူဝ်ႇယႂ်ႇလိူဝ် လူႇပိတၵၢတ်ႈသၢမ်ၵွင်ၼႆႉ ၵုသူဝ်ႇယႂ်ႇလိူဝ် ဢၼ်ပိူၼ်ႈႁဵတ်းၵွင်းမူးၶမ်းၵွၼ်ႇ ၼႆဝႃႈ။ ၼႆႉ ၵႂၢမ်းၸဝ်ႈသြႃႇၶဝ်ၸဝ်ႈလၢတ်ႈၼေႃႈ။ ဢဝ်မႃးၶၢဝ်ႇလီ မႃးလၢတ်ႈၼႄပေႃႈမႄႈပီႈၼွင်ႉၶဝ် ၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။